မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇဝၢၼ်ႈပီႈၼွင်ႉယၢင်း ႁိမ်းလႅၼ်လိၼ်ယၢင်းထႆးၼႆၼၼ်ႉသေ တေမႃးသိုပ်ႇဢွၼ်ၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ သိုဝ်ႇၶၢဝ်ႇပႅင်းၵွၵ်ႉၽူတ်ႉ တႅမ်ႈဢွၵ်ႇၵႂႃႇဝႃႈ မိူဝ်ႈဝၼ်းထီႉ 6 လိူၼ်ဢွၵ်ႇထူဝ်ႇပႃႇ ပီ 2022 ယၢမ်းၵၢင်ၼႂ်ၸဝ်ႉ မွၵ်ႈ 2 မူင်းၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇဝၢၼ်ႈမႄႈၵတႃႇ ဝၢၼ်ႈပီႈၼွင်ႉယၢင်း ဢၼ်မီးႁိမ်းၽယႃးတူင်းသူႇ ၽယႃးသၢမ်သူႇ လႅၼ်လိၼ်ယၢင်းထႆးၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ ယၢမ်းၵၢင်ၼႂ်ၸဝ်ႉ မွၵ်ႈ 2 မူင်းၼၼ်ႉ ႁိူဝ်းမိၼ်သိုၵ်းမၢၼ်ႈမႃးပွႆႇမၢၵ်ႇသႂ်ႇၼႂ်းဝၢၼ်ႈသေ ႁဵတ်းႁႂ်ႈႁူင်းယႃလင်ၼိုင်ႈလူႉၵႂႃႇဢိတ်းၼိုင်ႈ။ ဝၢႆးၼၼ်ႉ ႁိူဝ်းမိၼ်သိုၵ်းမၢၼ်ႈၶိုၼ်းမႃးပွႆႇမၢၵ်ႇထႅင်ႈသွင်ၵမ်း ႁဵတ်းႁႂ်ႈဝတ်ႉၵျွင်းမုၼ်ၸဝ်ႈလႄႈ ႁိူၼ်းၵူၼ်းမိူင်း ၾႆးလႆႈမႆႈၵႂႃႇၵမ်ႈၽွင်ႈၼႆယဝ်ႉ။ ဝၢၼ်ႈပီႈၼွင်ႉယၢင်း ဢၼ်သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇၼႆႉ မီးဝႆႉၼႂ်းၼႃႈလိၼ်ၵုမ်းၵမ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်း KNU KNLA သေ ယၢၼ်ၵႆၵၼ်တင်းလၢၼ်ႇလႅၼ်လိၼ်ၽြႃးသၢမ်သူႇ မွၵ်ႈ 7 လၵ်း လႅၼ်လိၼ်တိတ်းၸပ်းၵၼ်တင်းၸႄႈဝဵင်းသင်ၶပူရီး ၸႄႈတွၼ်ႈၵၢၼ်ႇၸၼပူရီး ၸိုင်ႈထႆးၼႆယဝ်ႉ။ ၵူၼ်းဝၢၼ်ႈၶဝ်တႄႉ ဢမ်ႇမီးလွင်ႈတိူဝ်ႉမၢတ်ႇၸဵပ်းသင်သေတႃႉ လႆႈဢွၼ်ၵၼ်ငိူင်ႉပၢႆႈဝႆႉတင်းၼမ်ဝႃႈၼႆ။ မိူဝ်ႈပူၼ်ႉမႃး 3-4 ဝၼ်းၼၼ်ႉၵေႃႈ KNU KNLA လႆႈပိုၼ်ၽၢဝ်ႇပၼ်ၽၢင်ႉထိုင်ၵူၼ်းမိူင်းဝႃႈ ႁိူဝ်းမိၼ်ၸွပ်ႇသွၵ်ႈသိုၵ်းမၢၼ်ႈ ပိၼ်ႇပၼ်ႇလဵပ်ႈၼိူဝ်ၼႃႈၾႃႉၵၢင်ႁၢဝ် ၼႂ်းပိုၼ်ႉတီႈၼၼ်ႉယူႇလႄႈ ႁႂ်ႈၵူၼ်းမိူင်းၾၢင်ႉသတိသေ ယူႇသဝ်းၵႂႃႇၼႆယဝ်ႉ။ မိူဝ်ႈဝၼ်းထီႉ 28 လိူၼ်သႅပ်ႇထႅမ်ႇပႃႇ ပီ 2022 ၼၼ်ႉၵေႃႈ တပ်ႉႁူမ်ႈပွင် KNU KNLA ၶဝ်ႈတိုၵ်းသိမ်းတပ်ႉပၢင်သဝ်းသိုၵ်းမၢၼ်ႈ ၶယ 283 ဢၼ်မီးတီႈတၢင်းၶဝ်ႈဝဵင်းၽြႃးသၢမ်သူႇ မိူင်းယၢင်းမိူၼ်ၵၼ်။ ဝၢႆးသေၼၼ်ႉ မီးၶၢဝ်ႇဢွၵ်ႇမႃးဝႃႈ သိုၵ်းမၢၼ်ႈၽိူမ်ႉထႅမ်ႁႅင်းသိုၵ်းမွၵ်ႈ 300 ၵေႃႉသေ ႁၢင်ႈႁႅၼ်းသိုၵ်းတေၶိုၼ်ႈတိုၵ်းသိမ်းဢဝ်တပ်ႉပၢင်သဝ်း KNU KNLA ၶဝ်ႈတိုၵ်းသိမ်းလႆႈၼၼ်ႉဝႃႈၼႆ။ ၸဝ်ႈသိုၵ်းလူင် ဢၼ်ပဵၼ်ၵႅမ်ၽူႈၵွၼ်းတပ်ႉၶိုၵ်ႉတွၼ်းသိုၵ်းထႆးၵေႃႉၼိုင်ႈ လၢတ်ႈဝႃႈ လႆႈၵႂႃႇၵူတ်ႇထတ်းတူၺ်း တီႈလႅၼ်လိၼ် ဢွင်ႈတီႈဢၼ်ႁိူဝ်းမိၼ်သိုၵ်းမၢၼ်ႈပွႆႇမၢၵ်ႇတိုၵ်းယိုဝ်းၼၼ်ႉလႄႈ သင်ဝႃႈပၢင်တိုၵ်းႁၢဝ်ႈႁႅင်းမႃးၼႆၸိုင် ၼင်ႇႁိုဝ်ပေႃးတေၶၢႆႉပၼ်လႆႈတီႈယူႇၵူၼ်းၼႂ်းပိုၼ်ႉတီႈၶဝ်ၼၼ်ႉၵေႃႈ လႆႈဢုပ်ႇဢူဝ်းတီႈၽူႈမီးပုၼ်ႈၽွၼ်းၶဝ်ယူႇဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ Tai Freedom ၶႃႈဢေႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။